ၶၢဝ်ႇၼႂ်းတွၼ်ႈၼႆႉ တေမႃးလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းလွႆၶဝ် လႆႈသုမ်းပၼ်ဝဵင်းၼိုင်ႈယဝ်ႉဝဵင်းၼိုင်ႈၼၼ်ႉၼႆ တေမႃးလူဢၢၼ်ႇၼႄပၼ်ၶႃႈ ပီႈၼွင်ႉႁဝ်းၶဝ် ပေႃးလႆႈႁပ်ႉႁူႉၵႂႃႇၶႃႈၼေႃႈ။ ဢွၼ်တၢင်းသုတ်းၼႆႉၶႃႈၼႃႈ ယွၼ်းတူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇသဵင်ၶၢဝ်ႇသၢႆႁိူဝ်ႈၶဝ်တင်းသဵင်ႈယူႇၶႃႈဢေႃႈ။ ပၢင်တိုၵ်းပွၵ်ႈၵမ်းၼႆႉ ပေႃးမႃးလၢတ်ႈၶိုၼ်းငဝ်ႈတိုၼ်းမၼ်းတႄႉတႄႉၼႆ တေပဵၼ်ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်းၶႃႈၼႃႈ။ ၼႂ်းၼၼ်ႉၵေႃႈ တေမီးမိူၼ်ၸိူင်ႉၼင်ႇ TNLA၊ MNDAA လႄႈ AA သၢမ်ၸုမ်းၼႆႉၼႆ ႁူမ်ႈၵၼ်သေ ၶဝ်ႈတိုၵ်းယိုတ်းဢဝ်ၼႂ်းၽွင်းပၢင်တိုၵ်း ဢဝ်ယဝ်ႉၵေႃႈ ပၼ်ၸိုဝ်ႈပၢင်တိုၵ်းဝႆႉဝႃႈ 1027 ၶႃႈၼႃႈ။ တေမီးမႃးပၢင်တိုၵ်း 1027 ပွၵ်ႈၵမ်းၼိုင်ႈ လႄႈ 1027 ပွၵ်ႈၵမ်းသွင်ၼၼ်ႉယူႇယဝ်ႉ။ ၼႂ်းပၢင်တိုၵ်း 1027 ပွၵ်ႈၵမ်းၼိုင်ႈ လႄႈ ပွၵ်ႈၵမ်းသွင်ၼၼ်ႉၼႆ သိုၵ်းလွႆ TNLA ၶဝ်ၼႆႉ တိုၵ်းယိုတ်းသိမ်းဢဝ်လႆႈ ၼႂ်းဝဵင်းမိူင်းတႆးပွတ်းႁွင်ႇ တေမီးယူႇ 12 ၸႄႈဝဵင်း။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၼႆႉတႄႉၼႆ တပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းဢဝ်လႆႈၶိုၼ်း ဝဵင်းၼွင်ၶဵဝ် ယဝ်ႉၵေႃႈ ဝဵင်းၵျွၵ်ႉမႄးၼႆႉၵေႃႈ တပ်ႉသိုၵ်းမၢၼ်ႈၶဝ် ယိုတ်းၶိုၼ်းၸမ်လႆႈယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ် တပ်ႉသိုၵ်းလွႆၶဝ် လႆႈထွႆပၼ်ဝဵင်းၼိုင်ႈယဝ်ႉဝဵင်းၼိုင်ႈၼႆႉ တေပဵၼ်ယွၼ်ႉပိူဝ်ႈဝႃႈ မိူင်းၶႄႇၶဝ် မိပ်ႇဢီးၵူႈလွၵ်းၵူႈလၢႆးသေ ယဝ်ႉၵေႃႈ ထႅင်ႈၽၢႆႇၼိုင်ႈတၢင်းၼိုင်ႈသမ်ႉၼႆ ယၢမ်းတေႃႈလဵဝ်ၼႆႉ သိုၵ်းဝႃႉ UWSA ၵိုတ်းလိုဝ်ႈ ၵိုတ်းယိုတ်းလွင်ႈဢၼ်ၵမ်ႉၸွႆႈထႅမ် ၶိူင်ႈယိပ်းၵွင်ႈၵၢင်ႇၼႆႉ ယဝ်ႉၵေႃႈ ၸဵမ်လွင်ႈငိုၼ်းတွင်း ၸဵမ်ၸိူဝ်းၼႆႉၵေႃႈ ၵိုတ်းယိုတ်းဢမ်ႇၸွႆႈထႅမ် သိုၵ်းလွႆ TNLA ယဝ်ႉ ဝႃႈၼင်ႇၼႆလႄႈ ႁဵတ်းႁႂ်ႈတၢင်းၽၢႆႇသိုၵ်းလွႆ TNLA ၶဝ် မီးလွင်ႈယၢပ်ႇၽိုတ်ႇ ၵၢၼ်မၢၵ်ႇမွင်ႈ ၵၢၼ်တွၼ်ႈတႃႇၸႂ်ႉတိုဝ်းမၢၵ်ႇၵွင်ႈၸိုၼ်းယၢမ်းသေ ၸင်ႇဝႃႈလႆႈထွႆပဵၼ်ဝဵင်းပဵၼ်ဝဵင်းၵႂႃႇ ဝႃႈၼင်ႇၼႆၶႃႈ။ လွင်ႈဢၼ်မိူင်းၶႄႇလူင် မိပ်ႇဢီးသိုၵ်းလွႆ TNLA ႁႂ်ႈၵိုတ်းပၢင်တိုၵ်းၼၼ်ႉ ပဵၼ်ၸိူင်ႉႁိုဝ် ပေႃးဝႃႈၼႆ ၶႃႈတေမႃးလူဢၢၼ်ႇၼႄၶႃႈၼႃႈ။ ပၢင်တိုၵ်း 1027 ၼႆႉ တႄႇမႃးမိူဝ်ႈဝၼ်းထီႉ 27 ဝၼ်း လိူၼ်ထီႉ 11 ပီ 2023 ၼၼ်ႉသေ တၢင်းၽၢႆႇသိုၵ်းလွႆ ယဝ်ႉၵေႃႈ သိုၵ်း MNDAA ၶႃႈၼႃႈ သိုၵ်းၵူဝ်းၵၢင်ႉ ယဝ်ႉၵေႃႈ သိုၵ်း AA သိုၵ်းယၵ်ႉၶႅင်ၶႃႈၼေႃႈ သၢမ်ၸုမ်းၼႆႉ ႁူမ်ႈၵၼ်တိုၵ်းသေ ၼႂ်းၼၼ်ႉ ၸႂ်ႉၶၢဝ်းယၢမ်း 77 ဝၼ်းၶႃႈၼေႃႈ တေႃႇပေႃးထိုင် ဝၼ်းထီႉ 11 ဝၼ်း လိူၼ်ထီႉ 1 ၶႃႈၼေႃႈ ၼႂ်းပီ 2024 ၼၼ်ႉသေ ပၢင်တိုၵ်းၼႆႉ ယွၼ်ႉပိူဝ်ႈဝႃႈ မိူင်းၶႄႇ ႁွင်ႉပၢင်ၵုမ်တီႈႁၢႆၸိၼ်ႇၼႆလႄႈ တၢင်းၽၢႆႇၸုမ်းဢူၺ်းလီသၢမ်ၸုမ်းၵေႃႈ လႆႈၵိုတ်းလိုဝ်ႈပၢင်တိုၵ်း 1027 ၵႂႃႇ ဝႃႈၼင်ႇၼႆၶႃႈ။ ဝၢႆးသေၵိုတ်းလိုဝ်ႈပၢင်တိုၵ်းၸူဝ်ႈၶၢဝ်းယဝ်ႉၼႆ တၢင်းၽၢႆႇသိုၵ်းလွႆလႄႈ သိုၵ်းမၢၼ်ႈၶဝ် တူၵ်းလူင်းလႆႈၸႂ်ၵၼ်ဢမ်ႇလႆႈလႄႈၼႆ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထီႉ 6 ၶႃႈၼႃႈ ပီ 2024 ၼၼ်ႉၼႆ တပ်ႉသိုၵ်းလွႆ TNLA လႄႈ တင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် AA သေၶႃႈၼေႃႈ ႁူမ်ႈၵၼ်သၢမ်ၸုမ်းသေ ၶိုၼ်းမႄးပိုတ်ႇပၢင်တိုၵ်း 1027 ပွၵ်ႈၵမ်းသွင်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ပဵၼ်ပၢင်တိုၵ်း 1027 ပွၵ်ႈၵမ်းၼႆႉၼႆႉၼႆ ယွၼ်ႉပိူဝ်ႈဝႃႈ မီးၽွၼ်းတုမ်ႉယွၼ်ႈတေႃႇမိူင်းၶႄႇတႄႉတႄႉဝႃႈဝႃႈၼႆလႄႈ မိူင်းၶႄႇၵေႃႈပဵၼ်ဢၼ်ဢမ်ႇႁၢၼ်ႉၸႂ်သေ မိပ်ႇဢီးၵူႈလွၵ်းၵူႈလၢႆးၶႃႈၼႃႈ။ ယဝ်ႉၵေႃႈ ၸွမ်းၵဵတ်ႉလၢၼ်ႇ ဢၼ်ၸၢပ်ႈၵၼ်တင်းလႅၼ်လိၼ်မိူင်းၶႄႇၼၼ်ႉၵေႃႈၼႆ ၶႄႇၶဝ်ပိၵ်ႉႁၢမ်ႈဢမ်ႇပၼ်တေႃႉတၢင်ႇၵုၼ်ႇၵႃႉတၢင်းၶၢႆၶဝ်ႈဢွၵ်ႇ လႄႈ ဢမ်ႇပၼ်တေႃႉတၢင်ႇယႃႈယႃဢွၵ်ႇ ၸဵမ်ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉ မိပ်ႇဢီးပႃးတပ်ႉသိုၵ်းဝႃႉ UWSA ၶႃႈၼႃႈ ဢၼ်ၸွႆႈထႅမ်တပ်ႉသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်းၼၼ်ႉသေ ႁႂ်ႈၵိုတ်းယိုတ်းၵႂႃႇၶႃႈၼေႃႈ။ ယဝ်ႉၵေႃႈ ၺွပ်းဢဝ်ဝႆႉၽူႈဢွၼ်ႁူဝ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်သေ ပိၵ်ႉဢိုတ်းပႃး ၵၢၼ်ငိုၼ်းဢၼ်ပၼ်ႇယူႇၼႂ်းမိူင်းၶႄႇၶႃႈၼႃႈ ၵၢၼ်ငိုၼ်း MNDAA ၶဝ်ၼၼ်ႉသမ်ႉၼႆ ဢဝ်ဝႆႉၼႂ်းပၢၼ်မိူင်းၶႄႇၶႃႈၼႃႈၼေႃႈ။ တၢင်းမိူင်းၶႄႇၶဝ် ၸင်ႇလႆႈပိၵ်ႉဢိုတ်းပိၵ်ႉႁၢမ်ႈၵႂႃႇပႅတ်ႈၵမ်းၼိုင်ႈ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေမိူင်းၶႄႇမိပ်ႇဢီးၸိူင်ႉၼင်ႇၼၼ်ၼႆယဝ်ႉၼႆ တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ လႆႈၶိုၼ်းတူၵ်းလူင်းလႆႈၸႂ်ၵၼ်တင်းမၢၼ်ႈသေ ဢဝ်ဝဵင်းလူင်လႃႈသဵဝ်ႈ ဢၢပ်ႈပၼ်တီႈၼႂ်းမိုဝ်းသိုၵ်းမၢၼ်ႈၶဝ်ၶိုၼ်း။ လိူဝ်သေၼၼ်ႉ ၶိုၼ်းထွႆဢွၵ်ႇမၢင်ပိုၼ်ႉမၢင်တီႈလိတ်ႈသေ လႄႈ မီးလွင်ႈတူၵ်းလူင်းလႆႈၸႂ်ၵၼ်ၵႂႃႇၼႆယူႇယဝ်ႉ။ ယၢမ်းတေႃႈလဵဝ်ၼႆႉတႄႉ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၸုမ်းလဵဝ်လႄႈ တၢင်းၽၢႆႇသိုၵ်းယၶႅင်ႇၵေႃႈ ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းမၢၼ်ႈၼႂ်းမိူင်းယၶႅင်ႇလႄႈ ဢမ်ႇၸၢင်ႈႁူမ်ႈႁွမ်းၵၼ်လီလီ ၵွပ်ႈပိူဝ်ႈဝႃႈ ၼႃႈလိၼ်ဢမ်ႇတိတ်းၸပ်းၵၼ်ၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉ မိူင်းၶႄႇလူင် ယင်းတဵၵ်းၸႂ်ႉႁႂ်ႈသိုၵ်းလွႆ TNLA ယႃႇပေၵပ်းသိုပ်ႇၵပ်းသၢၼ်ၵၼ်တင်းၸုမ်းလူင်ပွင်ၸိုင်ႈ NUG ၶႃႈၼႃႇ။ ယဝ်ႉၵေႃႈ ႁႂ်ႈဢဝ်ႁူမ်ႇလူမ်ႈပၼ် ပၢႆးမၢၵ်ႈမီးမိူင်းၶႄႇၼႆလႄႈ တၢင်းၽၢႆႇလူင်ပွင်ၸိုင်ႈမိူင်းၶႄႇၶဝ်ၵေႃႈ တုၵ်းယွၼ်းတီႈသိုၵ်းလွႆ TNLA ၶဝ်ၸိူင်ႉၼႆယူႇ။ ၵူၺ်းၵႃႈဝႃႈ တၢင်းၽၢႆႇသိုၵ်းလွႆ TNLA ၶဝ်သမ်ႉ ဢမ်ႇယွမ်းႁပ်ႉဢဝ်လႄႈ ၸင်ႇဝႃႈပဵၼ်လွင်ႈဢၼ်သၢၼ်ၶတ်းႁူသၢၼ်ၶတ်းတႃ မိူင်းၶႄႇတႄႉတႄႉၼႆလႄႈ မိူင်းၶႄႇၸင်ႇ ပိၵ်ႉႁၢမ်ႈၵူႈမဵဝ်း ႁၢမ်ႈထိုင်သိုၵ်းဝႃႉ ယႃႇပေႁႂ်ႈၸွႆႈထႅမ်ၶိူင်ႈၵွင်ႈၵၢင်ႇ ၸဵမ်ၸိူဝ်းၼႆႉယူႇယဝ်ႉ။ လွင်ႈဢၼ်သိုၵ်းလွႆ TNLA ၶဝ် လႆႈထွႆပၼ်တီႈဝဵင်းၼွင်ၶဵဝ်ၼၼ်ႉၶေႃႈၼႆ ယွၼ်ႉပိူဝ်ႈဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉၼႆ ၸႂ်ႉဢဵၼ်ႁႅင်းသိုၵ်းၼပ်ႉႁူဝ်ႁဵင်သေ ၶိုၼ်ႈလေႃႇတိုၵ်းႁၢဝ်ႈႁၢဝ်ႈႁႅင်းႁႅင်း ယဝ်ႉၵေႃႈ ၸႂ်ႉပႃးတပ်ႉတရူၼ်း ၸႂ်ႉပႃးႁိူဝ်းဝိၼ်တိုၵ်း ၸဵမ်ၸိူဝ်းၼႆႉလႄႈ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် ႁပ်ႉတိုၵ်းဝႆႉတီႈတပ်ႉၶၢမ်ႇတိုၵ်း တီႈဝၢၼ်ႈတွင်ႇၶမ်းၶႃႈၼႃႇ။ ဢၼ်ၼႆႉၸႂ်ႉၶၢဝ်းယၢမ်းပဵၼ် 3 လိူၼ်ပၢႆသေ ၸင်ႇဝႃႈတပ်ႉသိုၵ်းမၢၼ်ႈၶဝ်ၵေႃႈ တိုၵ်းသိမ်းၵႂႃႇလႆႈသေ ယဝ်ႉၵေႃႈ ႁုပ်ႈသိမ်းပႃးလႆႈဝဵင်းၼွင်ၶဵဝ်ၵႂႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ တပ်ႉသိုၵ်းလွႆၶဝ် မီးလွင်ႈၶၢတ်ႇမၢၵ်ႇၵွင်ႈၸိုၼ်းယၢမ်းၼၼ်ႉၶႃႈၼႃႇ။ တၢင်းၽၢႆႇမိူင်း တၢင်းၽၢႆႇတပ်ႉသိုၵ်းဝႃႉၶဝ် ဢမ်ႇၸွႆႈထႅမ်ၵွင်ႈၵၢင်ႇယဝ်ႉၼႆလႄႈ ႁဵတ်းႁႂ်ႈ သိုၵ်းလွႆၶဝ်ၵေႃႈ ပဵၼ်လွင်ႈယၢပ်ႇၽိုတ်ႇလႄႈ ၸင်ႇဝႃႈလႆႈထွႆပၼ်။ ယၢမ်းတေႃႈလဵဝ်ၼႆႉၵေႃႈၼႆ တၢင်းၽၢႆႇသိုၵ်းလွႆ TNLA ၶဝ် လႅပ်ႈတေလႆႈထွႆပၼ်ပႃးဝဵင်းၵျွၵ်ႉမႄးယဝ်ႉ ဝႃႈၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မၢၵ်ႇၵွင်ႈၸိုၼ်းယၢမ်းၵေႃႈ ၵႃႈၼႃႇၶႃႈၼႃႇ။ မၢၵ်ႇၵွင်ႈ AK M22 ၼႆႉၶႃႈၼႃႇ ၼိုင်ႈလုၵ်ႈၼႆႉ ပေႃးဝႃႈတေႃႇပေႃးၵႂႃႇထိုင်တီႈၼႃႈသိုၵ်းၼႆႉ တေတူၵ်းယူႇ 10,000 ပၢႆႁဵင် ထိုင် 12,000 ၼႆႉၶႃႈၼႃႇ ၼိုင်ႈလုၵ်ႈၵူၺ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ တၢင်းၽၢႆႇသိုၵ်းလွႆၶဝ်ၵေႃႈ မီးလွင်ႈယၢပ်ႇၽိုတ်ႇတႄႉတႄႉဝႃႈဝႃႈယူႇၶႃႈဢေႃႈ။ တီႈပၢင်တိုၵ်းၼွင်ၶဵဝ်ၼၼ်ႉတႄႉ ပဵၵ်ႉသမ်ႉဝႃႈ တပ်ႉသိုၵ်းလွႆၶဝ် ၶၢတ်ႇလွင်ႈၵမ်ႉၸွႆႈထႅမ် ၶိူင်ႈယိပ်းၵွင်ႈၵၢင်ႇၼႆသေတႃႉ ၵူၺ်းၵႃႈဝႃႈ ၵွပ်ႈပိူဝ်ႈဝႃႈ တိုၵ်ႉမီးၶိူင်ႈယိပ်းၵွင်ႈၵၢင်ႇ ဢၼ်ယိုတ်းသိမ်းဢဝ်လႆႈတီႈတပ်ႉသိုၵ်းမၢၼ်ႈၶႃႈၼႃႇ မိူၼ်ၸိူင်ႉၼင်ႇ မၢၵ်ႇ RPG ဝႃႈ 60 mm 80 mm ၸဵမ်ၸိူဝ်းၼႆႉၵေႃႈ ၶဝ်ယိုတ်းသိမ်းဢဝ်ဝႆႉလႆႈတီႈတပ်ႉသိုၵ်းမၢၼ်ႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈၼၼ်သေတႃႉ တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉတႄႉၼႆ တွၼ်ႈတႃႇတေႁပ်ႉတိုၵ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မၢၵ်ႇၵွင်ႈမၼ်းမေႃမူတ်းၼႆလႄႈ တွၼ်ႈတႃႇတေႁပ်ႉတိုၵ်းၼၼ်ႉၵေႃႈ ပဵၼ်လွင်ႈယၢပ်ႇတႄႉတႄႉၶႃႈဢေႃႈ။ ယဝ်ႉၵေႃႈ ယၢမ်းတေႃႈလဵဝ်ၼႆႉၶႃႈၼႃႇ လႆႈႁူႉၶၢဝ်ႇမႃးဝႃႈ တီႈဝဵင်းၼမ်ႉတူႈၼၼ်ႉၵေႃႈၼႆ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် ၶွၼ်ႈတုမ်ဢဵၼ်ႁႅင်းၵၼ်သေ ၵမ်ႈၽွင်ႈၵေႃႈ တေႃႉဢွၵ်ႇ မိူၼ်ၸိူင်ႉၼင်ႇ ၶိူင်ႈၵမ်ႉၵႅမ်လုမ်းၶႃႈၼႃႇ လိၵ်ႈလၢႆးပၢႆးပေႇ ဢၼ်ၵဵဝ်ႇၶွင်ႈလူၺ်ႈတပ်ႉသိုၵ်း ယဝ်ႉၵေႃႈ ၸဵမ်ၶွမ်း ၸဵမ်ၶွမ်ႇပိဝ်ႇတႃႇဝႃႈ ၸဵမ်ၸိူဝ်းၼႆႉၵေႃႈ လုၵ်ႉဢဝ်တီႈဝဵင်းၼမ်ႉတူႈၼၼ်ႉ ၶဝ်ၶၢႆႉၵႂႃႇတီႈတၢင်းဝဵင်းၼမ်ႉသၼ်ႇ မၢၼ်ႈတူင်ႇပုၼ်ႉယဝ်ႉ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ ၶိူင်ႈၵမ်ႉၵႅမ်ၵၢၼ်လုမ်း ဢၼ်ယူႇတီႈဝဵင်းၵျွၵ်ႉမႄးၼၼ်ႉၵေႃႈ တေႃႉဢွၵ်ႇၵႂႃႇမိူၼ်ၵၼ်လႄႈ တီႈဝဵင်းသီႇပေႃႉ ၸဵမ်ၸိူဝ်းၼႆႉၵေႃႈ ၶဝ်တေႃႉဢွၵ်ႇၵႂႃႇယဝ်ႉၶႃႈ။ ၼႂ်းၼၼ်ႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ်ၼႆႉၵေႃႈ တွၼ်ႈတႃႇတေယိုတ်းသိမ်းဢဝ်လႆႈဝဵင်းၵျွၵ်ႉမႄးၼၼ်ႉၼႆၵေႃႈ ၶတ်းၸႂ်ႁၢဝ်ႈႁၢဝ်ႈႁႅင်းႁႅင်းသေ တိုၵ်ႉၶတ်းၸႂ်ထူဝ်းသိုၵ်းၶဝ်ႈယူႇ ၵူႈဝၼ်းၵူႈၶိုၼ်းၶႃႈၼႃႇ။ ယဝ်ႉၵေႃႈ ၶဝ်မီးပဝ်ႉမၢႆဝႃႈ တေဢၢၼ်းတိုၵ်းယိုတ်းဢဝ်လႆႈဝဵင်းၵျွၵ်ႉမႄး ၽၢႆႇၼႂ်းလိူၼ်ထီႉ 10 ၼႆႉသေတႃႉ ယၢမ်းတေႃႈလဵဝ်တႄႉ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ လၢတ်ႈဝႃႈ တေႁပ်ႉတိုၵ်းႁၢဝ်ႈႁၢဝ်ႈႁႅင်းႁႅင်းသေ တေၵႅတ်ႇၶႄႁႄႉၵင်ႈ တေဢမ်ႇပၼ်သိုၵ်းမၢၼ်ႈၶဝ် ၶဝ်ႈလႆႈၼႂ်းဝဵင်းၵျွၵ်ႉမႄးၵႂႃႇမိူၼ်ၵၼ်ၼႆၶႃႈဢေႃႈ။ ၼႂ်းၽႅၼ်ၵၢၼ်တိုၵ်းတပ်ႉသိုၵ်းမၢၼ်ႈၶဝ်ၼၼ်ႉတႄႉၼႆ တီႈဝဵင်းၵျွၵ်ႉမႄးလႄႈ ဝဵင်းသီႇပေႃႉၼႆႉၶႃႈၼႃႇ ၶဝ်မီးၽႅၼ်ၵၢၼ် တွၼ်ႈတႃႇတေတိုၵ်းယိုတ်းသိမ်းဢဝ်ၶိုၼ်းလႆႈ ၽၢႆႇၼႂ်း ၵွၼ်ႇၼႃႈတေထိုင်ပၢင်လိူၵ်ႈတင်ႈၼႆ လႆႈႁူႉၸွမ်းမီးၼင်ႇၼႆၶႃႈ။ ၶၢဝ်ႇသိုၵ်းလွႆ TNLA ၶဝ်ၼႆႉ ဝၢႆးသေတေလႆႈထွႆဢွၵ်ႇၼႂ်းၸႄႈဝဵင်းၵျွၵ်ႉမႄးယဝ်ႉၼၼ်ႉၼႆ ၶိုၼ်းဢဝ်ၾႆးၽဝ်ပႅတ်ႈ မိူၼ်ၸိူင်ႉၼင်ႇ ႁွင်ႈလုမ်းႁၢၼ်ၶႃႈၼႃႇ ယေးသၶၢၼ်း ယဝ်ႉၵေႃႈ တိတ်းတေႃးယူင်းၶႃႈ ပဵၼ်ဢွင်ႈတီႈ ၽူႈတူၺ်းထိုင်ၽၢႆႇလုမ်းလႃးပႃႇမႆႉ ၸဵမ်ၸိူဝ်းၼႆႉၵေႃႈ တိတ်းတေႃးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶဝ်ဢဝ်ၾႆးၽဝ်ပႅတ်ႈလႄႈ တေမီးထႅင်ႈလၢႆႁွင်ႈၵၢၼ်ၶႃႈၼႃႇ မိူၼ်ၸိူင်ႉၼင်ႇ ဢွင်ႈတီႈလုမ်းၽၢႆႇပႃႇတီႇၸႅင်ႉၶၢႆႇၶႃႈၼေႃႈ ပႃႇတီႇသင်ႇသီႈ ၸဵမ်ၸိူဝ်းၼႆႉၵေႃႈၼႆ ၶဝ်ၾႆးၽဝ်ၵႂႃႇၸွမ်းၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသမ်ႉ တၢင်းၽၢႆႇသိုဝ်ႇၶၢဝ်ႇသိုၵ်းလွႆ TNLA ၶဝ်သမ်ႉ လႆႈပိုၼ်ၽၢဝ်ႇဝႃႈ လွင်ႈဢၼ်ႁဵတ်းႁႂ်ႈၾႆးမႆႈၼႆႉ ပဵၼ်ယွၼ်ႉပိူဝ်ႈဝႃႈ တပ်ႉသိုၵ်းမၢၼ်ႈၶဝ် ၸႂ်ႉမၢၵ်ႇၾႆးၶႃႈၼႃႇ ၸႂ်ႉမၢၵ်ႇတႅၵ်ႇပဵၼ်ၾႆးၼၼ်ႉ ပွႆႇသႂ်ႇလႄႈ ႁဵတ်းႁႂ်ႈၾႆးမႆႈၵႂႃႇၵူၺ်း ဢမ်ႇၸႂ်ႈဝႃႈသိုၵ်းလွႆၸုတ်ႇ ဝႃႈၼင်ႇၼႆ။ ဢေႃႈၶႃႈ လွင်ႈပိူင်ပဵၼ်ၼႆႉတႄႉၼႆ ပီႈၼွင်ႉၶဝ် ပီႈၼွင်ႉၽူႈထွမ်ႇၶၢဝ်ႇၶဝ်ၶႃႈၼေႃႈ တႅပ်းတတ်းသဵၼ်ႈၸႂ်ဢဝ်ၶႃႈၼႃႇ ဝႃႈတေပဵၼ်ၽႂ်ၵေႃႉႁဵတ်းႁၢႆႉ တေပဵၼ်ၽႂ်ၵေႃႉၸုတ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ဢွၼ်တၢင်းသုတ်းၼႆႉၶႃႈၼႃႇ ယွၼ်းတုင်းတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇသဵင်ၶၢဝ်ႇသၢႆႁိူဝ်းၶဝ်တင်းသဵင်ႈယူႇၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ၸွႆႈၼဵၵ်းတိတ်းတၢမ်းၶႃႈၼႃႇ ၼဵၵ်းၾေႃးလူဝ်း ၼဵၵ်းယုၵ်ႉၼိဝ်ႉမိုဝ်းပၼ်လႄႈ သင်ၸိူဝ်ႉဝႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၼႂ်းဝၼ်းထီႉ 30 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ ၵွပ်ႈပိူဝ်ႈဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ ထူဝ်းသိုၵ်းၶဝ်ႈတိုၵ်းဢဝ် ၸႄႈဝဵင်းၵျွၵ်ႉမႄးၶႃႈၼႃႇ။ ယၢမ်းတေႃႈလဵဝ်ၵေႃႈ တိုၵ်းပေႉလႆႈတီႈဝၢၼ်ႈၶူင်မုင်းၼႆႉ သိုၵ်းမၢၼ်ႈၶဝ်တိုၵ်းပေႉယဝ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼင်ႇလႄႈၼႆ တၢင်းၽၢႆႇသိုၵ်းလွႆ TNLA ၶဝ်ၵေႃႈ လႅပ်ႈတေပႂ်ႉႁပ်ႉတိုၵ်းယၢပ်ႇယဝ်ႉၼႆလႄႈ ၸင်ႇဝႃႈလႆႈဢဝ်ၾႆးၽဝ်ပႅတ်ႈ ၵူႈႁွင်ႈၵၢၼ်ၶႃႈၼႃႇ ႁွင်ႈၵၢၼ်လုမ်း ၵူႈႁွင်ႈၵၢၼ်ၼႂ်းၸႄႈဝဵင်းၵျွၵ်ႉမႄး ၽဝ်ပႅတ်ႈၼႂ်းဝၼ်းထီႉ 30 ဝၼ်း လိူၼ်ထီႉ 9 ပီ 2025 ၼၼ်ႉ ဝႃႈၼင်ႇၼႆၶႃႈ။ သိုၵ်းမၢၼ်ႈၶဝ် ၸိူဝ်းဢၼ်ယူႇၼႃႈသိုၵ်းၼၼ်ႉတႄႉ ပေႃႉဝီႇတီႇဢူဝ်ႇသေၶႃႈၼႃႇ ယဝ်ႉၵေႃႈ တႅမ်ႈလူင်းဝႆႉၼိူဝ်တႄႇလီႇၵရႅမ်ႇၶႃႈၼေႃႈ ဢဝ်လူင်းဝႆႉၼိူဝ်တႄႇလီႇၵရႅမ်ႇၼၼ်ႉၶႃႈၼႃႇ။ ၼႂ်းၼၼ်ႉၶႃႈ သိုၵ်းမၢၼ်ႈၶဝ် ၸိူဝ်းဢၼ်ထၢႆႇဝီႇတီႇဢူဝ်ႇဝႆႉၼၼ်ႉၼႆ ၶဝ်လၢတ်ႈပႃးဝႃႈ ဝဵင်းၵျွၵ်ႉမႄးၼႆႉၼႆ တေဢဝ်ဝၼ်းထီႉ 1 ၼႆႉၵႂႃႇ ၶဝ်တေဢၢၼ်းၶဝ်ႈတိုၵ်း တႃႇၶၢဝ်းတၢင်း 3 ဝၼ်းၵူၺ်း ဝႃႈၼႆသေတႃႉၶႃႈၼႃႇ။ ၵူၺ်းၵႃႈ တၢင်းၽၢႆႇသိုၵ်းလွႆၶဝ်ၵေႃႈ လႆႈတၢင်ႇဝႆႉၼိူဝ်ၾဵတ်ႉသ်ပုၵ်ႉမိူၼ်ၵၼ်ၶႃႈၼႃႇ။ ၼႆႉၵေႃႈ တၢင်းၽၢႆႇသိုၵ်းလွႆၶဝ်ၵေႃႈၼႆ လႆႈတၢင်ႇဝႆႉဝႃႈ တေႁပ်ႉတိုၵ်းႁၢဝ်ႈႁၢဝ်ႈႁႅင်းႁႅင်း သိုၵ်းမၢၼ်ႈၶဝ်မႃးၵႃႈႁိုဝ်ၵေႃႈမႃး တေႁပ်ႉတိုၵ်းဢမ်ႇၵူဝ် ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်တႄႉၼႆ သိုၵ်းမၢၼ်ႈ သိုၵ်းလွႆၶဝ်ၵေႃႈ လႆႈသုမ်းသဵင်ႈသၢႆၸႂ်ၵႂႃႇ တင်းၼမ်တင်းလၢႆယဝ်ႉၶႃႈ။ တၢင်းၽၢႆႇသိုၵ်းမၢၼ်ႈၶဝ်ၵေႃႈၼႆ ၵွပ်ႈပိူဝ်ႈဝႃႈ ပဵၼ်ၽၢႆႇၶိုၼ်ႈတိုၵ်းလႄႈၼႆ လႆႈသုမ်းဢဵၼ်ႁႅင်းၵူၼ်းတင်းၼမ်မိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ တွၼ်ႈတႃႇတပ်ႉသိုၵ်းမၢၼ်ႈၶဝ်တႄႉ ပဵၵ်ႉသမ်ႉဝႃႈ မီးလွင်ႈလူႉသုမ်းၼမ်ၼႆသေတႃႉ ၵူၺ်းၵႃႈဝႃႈ ႁႅင်းၵူၼ်းၶဝ်ၵေႃႈယႂ်ႇၶႃႈၼႃႇလႄႈ ႁႅင်းမၢၵ်ႇၵွင်ႈၸိုၼ်းယၢမ်းၶဝ်ၵေႃႈၼမ်ၼႆလႄႈ တွၼ်ႈတႃႇတေဢဝ်ပေႉလႆႈသိုၵ်းလွႆၼၼ်ႉၵေႃႈ ပဵၼ်လွင်ႈငၢႆႈၶႃႈၼႃႇ။ ယၢမ်းတေႃႈလဵဝ်ၼႆႉ တပ်ႉသိုၵ်းလွႆ TNLA တႄႉ ၵွပ်ႈပိူဝ်ႈဝႃႈ ဢဵၼ်ႁႅင်းၵူၼ်းၵေႃႈ ထၢတ်ႈၸႂ်ႁႅင်းၸႂ်ၵေႃႈ သိုၵ်းၵေႃႈတူၵ်း ယဝ်ႉၵေႃႈ မီးလွင်ႈလူႉသုမ်းတင်းၼမ်ၶႃႈၼႃႇ။ ၼႆႉၵေႃႈလႆႈႁၼ် ၵူၼ်းသိုၵ်းဢၼ်တိုၵ်ႉမီးႁႅင်းတူဝ်ၶႃႈၼေႃႈ ၵူၺ်းၵႃႈဝႃႈ ဢမ်ႇမီးႁႅင်းၸႂ်ယဝ်ႉၼၼ်ႉလႄႈ လိူဝ်သေၼၼ်ႉၶႃႈၼႃႇ တွၼ်ႈတႃႇတေၵမ်ႉထႅမ်မၢၵ်ႇၵွင်ႈၸိုၼ်းယၢမ်းၼႆႉၵေႃႈ ပဵၼ်လွင်ႈယၢပ်ႇၶႃႈၼႃႇ ၵွပ်ႈပိူဝ်ႈဝႃႈ တၢင်းၽၢႆႇတပ်ႉသိုၵ်း UWSA ၶဝ်ဢမ်ႇၸွႆႈယဝ်ႉၼၼ်ႉလႄႈ တွၼ်ႈတႃႇတေဢဝ်မၢၵ်ႇၵွင်ႈၸိုၼ်းယၢမ်းမႃးတၢင်ႇတီႈတၢင်ႇလႅၼ်ၼၼ်ႉ မၼ်းပဵၼ်ၼႃႈတီႈၵႆၼၼ်ႉလႄႈ ႁဵတ်းႁႂ်ႈမီးလွင်ႈၵၢၼ်တေႃႉသူင်ႇမၢၵ်ႇၵွင်ႈၸိုၼ်းယၢမ်းၵေႃႈယၢပ်ႇၼၼ်ႉလႄႈ တွၼ်ႈတႃႇတေႁပ်ႉတိုၵ်းသိုၵ်းမၢၼ်ႈၶဝ်ၼၼ်ႉ ပဵၼ်လွင်ႈယၢပ်ႇတႄႉတႄႉ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ ၵူၼ်းၸၢဝ်းၶိူဝ်းလွႆ ဢၼ်ယူႇၼႂ်းၸႄႈဝဵင်းၵျွၵ်ႉမႄးၵေႃႉၼိုင်ႈတႄႉ လၢတ်ႈဝႃႈ လွင်ႈဢၼ်ဝႃႈ ၶႂ်ႈလႆႈပလွင်ပျီႇၼႄႇ ဢၼ်ဝႃႈၶႂ်ႈလႆႈၸႄႈမိူင်းပလွင်ဢၼ်ဝႃႈၼၼ်ႉ ဢမ်ႇမုင်ႈမွင်းယဝ်ႉ ၵူၺ်းၵႃႈဝႃႈ ၶႂ်ႈႁႂ်ႈမိူင်းၵတ်းယဵၼ်ၵူၺ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်တူဝ်ၵူၼ်းၸၢဝ်းလွႆၵေႃႉလၢတ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ လႆႈၶၢမ်ႇတၢမ်ႇပၢင်တိုၵ်းမႃးၵေႃႈႁိုင် ၵၢၼ်ၵႃႉၶၢႆပၢႆးမၢၵ်ႈမီးၵေႃႈတူၵ်းတႅမ်ႇၼႆလႄႈ ၶႂ်ႈႁႂ်ႈပၢင်တိုၵ်းၼႆႉယဝ်ႉဝႆးဝႆးသေ ၶႂ်ႈပူၵ်းပွင်ၼႃႈႁိူၼ်းတႃယေးလႄႈ ၶႂ်ႈႁဵတ်းၵၢၼ်ၵႂႃႇငၢႆႈငၢႆႈလူမ်လူမ် ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈၼၼ်သေတႃႉၼႆၵေႃႈ ပီႈၼွင်ႉလွႆၸိူဝ်းဢၼ်ယူႇၼႂ်းမိူင်းထႆးတႄႉၶႃႈၼႃႇ ပီႈၼွင်ႉလွႆၸိူဝ်းဢၼ်ယူႇၼႂ်းမိူင်းထႆးမၢင်ၵေႃႉၶႃႈၼေႃႈ ဢၼ်ၼႆႉၵေႃႈၼႆတိုၵ်ႉ ႁဝ်းၶႃႈလူဢၢၼ်ႇၶၢဝ်ႇၵႂႃႇၼႆႉၵေႃႈ ပဵၼ် ဢမ်ႇလႆႈသႄႉသိုၵ်းလွႆၵေႃႈၶႃႈၼႃႇ ႁဝ်းၶႃႈၵေႃႈလၢတ်ႈၸွမ်းပိူင်ပဵၼ်မၼ်းတႄႉတႄႉ ဢၼ်ၼႆႉၵေႃႈ မၼ်းသမ်ႉၵႂႃႇတုမ်ႉမႅၼ်ႈႁႂ်ႈတီႈပီႈၼွင်ႉလွႆဢၼ်ယူႇၼႂ်းမိူင်းထႆး မၢင်ၵေႃႉၵေႃႈဢမ်ႇၶဝ်ႈႁူၼၼ်ႉၶႃႈၼႃႇ ႁၼ်ဝႃႈသိုၵ်းလွႆသုမ်းၼႆၵေႃႈ ဢမ်ႇပေႃးၸႂ်ၼၼ်ႉၵေႃႈ လႆႈတႅမ်ႈမႃးပၼ်တၢင်းႁၼ်ထိုင်တီႈၶွမ်ႇမႅၼ်ႉ မၢင်ၵေႃႉၵေႃႈတိုၵ်ႉမီးယူႇၶႃႈဢေႃႈ။ ယၢမ်းတေႃႈလဵဝ် တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉၶႃႈၼႃႇ ဢမ်ႇဝႃႈၸၢဝ်းတႆး ၸၢဝ်းလွႆ ၸၢဝ်းမၢၼ်ႈ ၵူႈၸၢဝ်းၶိူဝ်းၶႃႈ မုင်ႈမွင်းႁႂ်ႈပၢင်တိုၵ်းၼႆႉၵတ်းယဵၼ်မိူၼ်ၵၼ်ၵူႈၸၢဝ်းၶိူဝ်းယဝ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶၢမ်ႇတၢမ်ႇပၢင်တိုၵ်းမႃးၵေႃႈႁိုင် ၽွၼ်းလီၵေႃႈဢမ်ႇလႆႈသင်မႃး သိုၵ်းလွႆၶဝ်ၵေႃႈ ဢဝ်တိုဝ်ႉတၢင်းမႃးဢုပ်ႇၵမ် မႃးဢုပ်ႉပိူင်ႇဝဵင်းၵျွၵ်ႉမႄးယဝ်ႉ ၵူၺ်းၵႃႈဝႃႈ ဢမ်ႇမီးၼမ်ႉၵတ်ႉတွၼ်ႈတႃႇတေပူၵ်းပွင်ပၼ် ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၼႆလႄႈ ဢၼ်ၼႆႉၵေႃႈ ၸၢဝ်းလွႆၶဝ်ၵေႃႈ ပဵၼ်လွင်ႈယၢပ်ႇၶၢၼ်ၸႂ်မိူၼ်ၵၼ်ယူႇၶႃႈ။ ပေႃးၸူးၸႂ်တႄႉ ၶႂ်ႈႁႂ်ႈၸၢဝ်းၶိူဝ်းၵူႈၸၢဝ်းၶိူဝ်းၼႂ်းမိူင်းတႆးၶႃႈၼႃႇ ဢမ်ႇဝႃႈၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်ၶႃႈၼေႃႈ ႁႂ်ႈလႆႈၽွမ်ႉသဵင်ပဵင်းပၢၵ်ႇၵၼ် ယႃႇပေတူၵ်းလွၵ်းမၢၼ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ တင်ႈတႄႇဢဝ်ပီ 2008 မႃးၼႆႉၼႆ ၸၢဝ်းၶိူဝ်းၵူႈၸၢဝ်းၶိူဝ်းဢၼ်ယူႇၼႂ်းမိူင်းႁူမ်ႈတုမ်ၼႆႉၼႆ တပ်ႉသိုၵ်းမၢၼ်ႈၶဝ်ၸႅၵ်ႇၽႄၶႃႈၼႃႇ ပၼ်ၼႃႈၸၢဝ်းၶိူဝ်းလဵၵ်ႉ ယဝ်ႉၵေႃႈတဵၵ်းၸၢဝ်းၶိူဝ်းယႂ်ႇ မိူၼ်ၸိူင်ႉၼင်ႇ ပၼ်တီႈယူႇ ပၼ်ႁႂ်ႈပိုၼ်ႉတီႈၸၢဝ်းၶိူဝ်း ဝႃႉ လွႆ ၵူႈၸၢဝ်းၶိူဝ်းၶႃႈၼေႃႈ ဢၼ်ယူႇၼႂ်းမိူင်းတႆးၼႆႉ ႁႂ်ႈပဵၼ်ၼႃႈတီႈဢုပ်ႉပိူင်ႇ။ ၵူၺ်းၵႃႈဝႃႈ တႆးတႄႉ ဢမ်ႇမီးသုၼ်ႇဢုပ်ႉပိူင်ႇ ၼႂ်းၸႄႈမိူင်းတႆးၼႆႉသေတႃႉ တႆးဢမ်ႇမီးသုၼ်ႇဢုပ်ႉပိူင်ႇ။ ၵူၺ်းၵႃႈဝႃႈ ၸၢဝ်းၶိူဝ်းဢွၼ်ႇၶဝ်တႄႉ မီးသုၼ်ႇဢုပ်ႉပိူင်ႇ။ ဢၼ်ၼႆႉလႄႈ တေႁဵတ်းႁႂ်ႈတၢင်ႇၸၢဝ်းၶိူဝ်းၵေႃႈ ၶႂ်ႈလႆႈမိူၼ်ၸိူင်ႉၼင်ႇဝႃႉၶဝ် မီးသုၼ်ႇဢုပ်ႉပိူင်ႇ တဵမ်တဵမ်ထူၼ်ႈထူၼ်ႈ။ ယဝ်ႉၵေႃႈ ၵမ်းၼႆႉသမ်ႉ လွႆၶႃႈၼေႃႈ ၽူႈဢွၼ်ႁူဝ်သိုၵ်းလွႆၶဝ် ၶႂ်ႈမိူၼ်ဝႃႉၼႆလႄႈ ၸင်ႇဝႃႈ ၶတ်းၸႂ်ၶတ်းၶေႃးသေ တိုၵ်းယိုတ်းဢဝ် လၢႆလၢႆၸႄႈဝဵင်း 12 ၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇ ဝႃႈၼႆသေတႃႉ ၵူၺ်းၵႃႈဝႃႈ တွၼ်ႈတႃႇတေပူၵ်းပွင် ႁႂ်ႈမိူၼ်ၼႃႈတီႈဝႃႉၵုမ်းၵမ်ၼၼ်ႉသမ်ႉ ဢမ်ႇပႆႇပဵၼ်လႆႈ။ ၵွပ်ႈပိူဝ်ႈဝႃႈ ဢိင်ၼိူဝ်ငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်း ဢမ်ႇမိူၼ်ၵၼ်ၶႃႈၼႃႇ။ သိုၵ်းဝႃႉၼႆႉသမ်ႉ ဢိင်ဢဝ်မိူင်းၶႄႇပဵၼ်ၼိုင်ႈၶႃႈၼေႃႈ၊ ဢိင်ဢဝ်မိူင်းၶႄႇပဵၼ်ယႂ်ႇသေ ၵူၺ်းၵႃႈဝႃႈ သိုၵ်းလွႆၼႆႉသမ်ႉ ဢမ်ႇဢိင်ဢဝ်မိူင်းၶႄႇ လႄႈ ဢမ်ႇဢိင်ဢဝ်မိူင်းဝၼ်းတူၵ်း ဢမ်ႇဢိင်ဢဝ်ၸုမ်း NUG ၶဝ်ဝႃႈ ၸဵမ်ၸိူဝ်းၼႆႉသေ ႁဵတ်းႁႂ်ႈ လွင်ႈတႃႇတေပူၵ်းပွင် ႁႂ်ႈၶိုၼ်ႈယႂ်ႇ ႁႂ်ႈၼႃႈတီႈၼၼ်ႉၶိုၼ်ႈယႂ်ႇၼႆ ပဵၼ်လွင်ႈယၢပ်ႇၽိုတ်ႇတႄႉတႄႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ ယွၼ်ႉပိူဝ်ႈဝႃႈ ႁဝ်းၶႃႈၸၢဝ်းၶိူဝ်းဢမ်ႇၽွမ်ႉၵၼ်ၼႆလႄႈ ၸင်ႇဝႃႈ လႆႈၶၢမ်ႇတၢမ်ႇသိုၵ်းတၢမ်ႇသိူဝ်မႃး ပီယၢဝ်းၶၢဝ်းႁိုင်ယဝ်ႉၶႃႈ။ မိူၼ်ၼင်ႇၼၼ်ၶႃႈၼႃႇ ၸဝ်ႈၾႃႉတႆးႁဝ်းၵေႃႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈၶၢမ်ႇ ၶႂ်ႈႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ဢမ်ႇၶႂ်ႈႁႂ်ႈပဵၼ်တူၵ်းလွၵ်း ဢမ်ႇၶႂ်ႈႁႂ်ႈပဵၼ်ၶိူင်ႈမိုဝ်း ၸိုင်ႈမိူင်းလႂ်မိူင်းၼိုင်ႈၼႆၼၼ်ႉလႄႈ ၸင်ႇဝႃႈ လႆႈဢဝ်လူင်း လႆႈဢဝ်မိူင်းလွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈၶႃႈၼႃႇ။ ၼႂ်းၼၼ်ႉၵေႃႈၼႆ လႆႈႁူမ်ႈၵၼ်တင်းမၢၼ်ႈသေ ပူၵ်းတင်ႈၶိုၼ်ႈမႃး ၸိုင်ႈမိူင်းမျၢၼ်ႇမႃႇ ပမႃႇၶႃႈၼေႃႈ။ မိူဝ်ႈၼၼ်ႉပဵၼ်ၸိုင်ႈမိူင်းပမႃႇၶႃႈၼႃႇ ပဵၼ်မိူင်းမၢၼ်ႈၶႃႈၼေႃႈ။ ၵွပ်ႈၼၼ်လႄႈၼႆ ဝၢႆးသေၼၼ်ႉ သင်ၸိူဝ်ႉဝႃႈ သိုၵ်းမၢၼ်ႈၶဝ်ဢမ်ႇယိုတ်းဢႃႇၼႃႇပွၵ်ႈၼၼ်ႉၵေႃႈ ဝၢၼ်ႈမိူင်းပေႃးၶိုၼ်ႈယႂ်ႇယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ တၼ်းၸႂ်ႉလႆႈၶၢဝ်းယၢမ်း 3 ပီၶႃႈၼႃႇ။ ဢၼ်ၼႆႉၵေႃႈၼႆ သိုၵ်းမၢၼ်ႈဢၼ် ၸွမ်သိုၵ်းၼေႇဝိၼ်း ဢွၼ်ႁူဝ်ၼၼ်ႉသမ်ႉ ယိုတ်းဢမ်ႇၼၢတ်ႈၼႆလႄႈ ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇၶိုၼ်းၶႃႈၼႃႇ။ ၵွပ်ႈၼၼ်လႄႈ ၸင်ႇဝႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းၶႃႈလူဝ်ႇလႆႈႁူမ်ႈႁွမ်းၵၼ်ၶႃႈဢေႃႈ။ ဢမ်ႇၸႂ်ႈဝႃႈ ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈသေ ႁဵတ်းႁႂ်ႈပဵၼ်လႆႈၼႆ မၼ်းတိုၼ်းပဵၼ်လွင်ႈယၢပ်ႇၶႃႈၼႃႇ။ ၵွပ်ႈၼၼ်လႄႈ ၼင်ႇႁိုဝ်ဝၢၼ်ႈမိူင်းပေႃးတေၶိုၼ်ႈယႂ်ႇ ဢၼ်ဝႃႈၼၼ်ႉၵေႃႈ မၼ်းယူႇတီႈႁဝ်းၶႃႈၽွမ်ႉၵၼ်ၶႃႈၼႃႇ။ ဢမ်ႇဝႃႈၸၢဝ်းတႆး ၸၢဝ်းလွႆ ၵူႈၸၢဝ်းၶိူဝ်းၼႂ်းမိူင်းၸိုင်ႈတႆးၶႃႈၼေႃႈ ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ယၢမ်းတေႃႈလဵဝ်ၼႆႉ ပေႃးဢဝ်လၵ်းမိူင်း 2008 ဝႃႈၸိုင် ဢမ်ႇမီးသုၼ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆလႄႈ ၵူႈၸၢဝ်းၶိူဝ်းလူဝ်ႇလႆႈၽွမ်ႉႁူမ်ႈၵၼ်ၼၼ်ႉၶႃႈၼႃႇ တွၼ်ႈတႃႇတေ တွၼ်ႈတႃႇတေပူၵ်းပွင်ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၶႃႈၼေႃႈ။ ၵဵဝ်ႇလူၺ်ႈလွင်ႈဢၼ်ပၢင်တိုၵ်းလႆႈပဵၼ်ယူႇတီႈယၢမ်းတေႃႈလဵဝ်ၼႆႉၶႃႈၼႃႇ ၶႃႈယူႇၵႃႈတီႈၼႆႈသေ လၢႆမွင်ၸႂ်ၸွမ်းၶႃႈၼေႃႈ ပီႈၼွင်ႉၵူႈၸၢဝ်းၶိူဝ်းၶႃႈ ဢၼ်ယူႇ ဢၼ်လႆႈလူႉသဵင်ႈသၢႆၸႂ်ၸွမ်းလႄႈသင် ဢၼ်လႆႈဢဝ်သူၼ်ႁႆႈႁိူၼ်းယေးဝႃႈ ၸဵမ်ၸိူဝ်းၼႆႉၵေႃႈ လႆႈလူႉၵွႆၸွမ်းၶႃႈၼႃႇ ဢုၵ်ႉၸႃႇပိၵ်ႉၸီးၸိူဝ်းၼႆႉၵေႃႈ လႆႈလူႉၵွႆၸွမ်း ၸိူဝ်းၼႆႉၵေႃႈ ၶႃႈယူႇတီႈၼႆႈသေ ပဵၼ်ဢၼ်သေလၢႆမွင်ၸႂ်ၸွမ်းတႄႉတႄႉၶႃႈၼႃႇ။ ၵွပ်ႈၼၼ်လႄႈ ယွၼ်းသူးႁႂ်ႈပီႈၼွင်ႉၶဝ် တူဝ်ၸႂ်သွင်ပႃး ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၵတ်းယဵၼ်သိူဝ်းသႃႇလႄႈ ႁႂ်ႈလွတ်ႈၽေးၶဵၼ်ၵူႈသမ်ႇသႅၼ်းပိူင်သေၵမ်းၶႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ မႂ်ႇသုင်ၶႃႈ။